မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း မီးၽူႈၸၢႆးၵေႃႉၼိုင်ႈၶႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၵေႃႈ ဢမ်ႇတွၼ်ႉပဵၼ်သင်ၼေႃႈ ယူႇလီၵိၼ်ဝၢၼ်ၼႆႉၼႃႇ။ ၵူၺ်းၵႃႈဝႃႈ ယူႇယူႇၵေႃႈ လူမ်ႉလူင်းၵႂႃႇႁေ ဢဝ်လူႉသဵင်ႈသၢႆၸႂ်ၵႂႃႇၼႆဢေႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 12 ပီ 2025 ၶိင်ႇၶၢဝ်းယၢမ်း ဝၢႆးဝၼ်း 3 မူင်းပၢႆၼၼ်ႉ ႁူင်းပလိၵ်ႈမိူင်းဢုတွၼ်းထႃးၼီး လႆႈႁပ်ႉတိူင်ႇလၢတ်ႈဝႃႈ မီးၽူႈၸၢႆးၵေႃႉၼိုင်ႈ လူႉသဵင်ႈသၢႆၸႂ်ဝႆႉယူႇတီႈ ႁူင်းမႄးလူတ်ႉ ဢၼ်မီးဝႆႉတီႈ မူႇတီႈ 1 ဢိူင်ႇၶျဵင်းၽိၼ်း ၸႄႈဝဵင်းမိူင်းဢုတွၼ်းထႃးၼီး။ တီႈၼၼ်ႈၼႆႉၵေႃႈ လႆႈလူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်းၼႆၶႃႈ။ ၽိူဝ်ႇဝႃႈၵႂႃႇထိုင်ယဝ်ႉၼႆၵေႃႈ လႆႈၵႂႃႇႁူပ်ႉထူပ်းႁၼ်ၶၢပ်ႈတူဝ် ၼၢႆးၽွၼ်းမၼီး ဢႃႇယုလႆႈ 57 ပီ ပဵၼ်ၵူၼ်းမႄးလူတ်ႉမႄးၵႃးၼေႃႈ ၼွၼ်းႁႂ်ႈလူႉသဵင်ႈသၢႆၸႂ်ဝႆႉယူႇ ႁဵတ်းၸိူင်ႉၼႆဢေႃႈ။ ၵေႃႉပဵၼ်မေးၼၢင်းၼႆႉ ဢႃႇယုလႆႈ 53 ပီၶႃႈ။ ၽိူဝ်ႇဝႃႈႁၼ်ၵေႃႉပဵၼ်ၽူဝ် လူႉသဵင်ႈသၢႆၸႂ်ၵႂႃႇယဝ်ႉၼႆၵေႃႈ ဢလူဝ်ႇႁွင်ႉသႅၼ်ႇလူင် ႁွင်ႉႁွင်ႉႁႆႈႁႆႈ ပဵၵ်ႉၸႂ်ပဵၵ်ႉၶေႃးၶႃႈၼေႃႈ။ မၼ်းၼၢင်းႁွင်ႉသႅၼ်ႇလၢတ်ႈဝႃႈ ပေႃႈၶိုၼ်းမႃးလႄႈသူ ပေႃႈၶိုၼ်းမႃးၵမ်းလဵဝ် ပေႃႈၶိုၼ်းမႃးၵမ်းလဵဝ် ယႃႇပေၵႂႃႇၸိူင်ႉၼၼ် ယႃႇပေၵႂႃႇပႅတ်ႈၵၼ် ႁဵတ်းသင်လႄႈသူ သမ်ႉတေပွႆႇၽႃႉပႅတ်ႈႁဝ်းၵႂႃႇၼႄႇ တိုၼ်ႇမႃးလႄႈ တိုၼ်ႇမႃးလႄႈ ၼၼ်ႉၶႃႈၼႃႇၼေႃႈ။ ႁွင်ႉႁွင်ႉႁႆႈႁႆႈယဝ်ႉၵေႃႈ လၢတ်ႈၶႃႈ။ ဢၼ်ၽူႈမီးပုၼ်ႈၽွၼ်းၶဝ် တီႈပိူၼ်ႈႁၼ်ၵေႃႈ ပိူၼ်ႈၵေႃႈ ပဵၼ်ဢၼ်ဢိုၵ်းၼိုၵ်းၸႂ်ဢမ်ႇလီၸွမ်း ႁဵတ်းၼၼ်ၶႃႈၼႃႇၼေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ၽူႈၸၢႆးၵေႃႉၼႆႉၼႆႉ ဢမ်ႇတွၼ်ႉပဵၼ်သင်ၼေႃႈ ယူႇလီၵိၼ်ဝၢၼ် ႁူင်းယႃဢၼ်ဝႃႈၵေႃႈ ဢမ်ႇတွၼ်ႉၵႂႃႇသေပွၵ်ႈ ႁဵတ်းၸိူင်ႉၼႆၶႃႈဝႃႈၼႃႇ။ ၵေႃႉပဵၼ်မေးၼၢင်းလၢတ်ႈဝႃႈ ယူႇၵိၼ်ၵၼ်မႃး ပဵၼ်ၽူဝ်ပဵၼ်မေးၵၼ်မႃး ၶၢဝ်းတၢင်း 8 ပီယဝ်ႉ ဢမ်ႇမီးလုၵ်ႈႁူမ်ႈၵၼ်ၼေႃႈ။ မိူဝ်ႈၵၢင်ၼႂ်ၸဝ်ႉၼၼ်ႉၵေႃႈ ၵေႃႉပဵၼ်ၽူဝ်ၵေႃႈ ၵိၼ်ၶဝ်ႈၵိၼ်ၼမ်ႉယဝ်ႉၵေႃႈ ဢွၵ်ႇၵႂႃႇႁဵတ်းၵၢၼ် ၵေႃႈမႃးႁဵတ်းၵၢၼ်တီႈသႅင်လၢၼ်ႉ မႄးလူတ်ႉၼႆႉယဝ်ႉၼႆၶႃႈၼေႃႈ။ မိူဝ်ႈလၢႆလၢႆဝၼ်းတီႈပူၼ်ႉမႃးၵေႃႈ ဢမ်ႇမီးၽၢင်ႁၢင်ႈလၢၵ်ႇလၢၵ်ႇလၢႆးလၢႆးႁၢင်ႈၼႃႇ။ မၼ်းၸၢႆးၵေႃႈ ယူႇလီၵိၼ်ဝၢၼ် ဢမ်ႇပဵၼ်ဢီႈသင်သေပွၵ်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ မိူဝ်ႈၶမ်ႈၶိုၼ်း မိူဝ်ႈတီႈပူၼ်ႉမႃးၼၼ်ႉ ၵေႃႉပဵၼ်မေးၼၢင်းၼႆႉ ၼွၼ်းၾၼ်ႁၼ်လၢၵ်ႇလၢၵ်ႇလၢႆးလၢႆးၼႆၶႃႈၼႃႇ။ ၾၼ်ႁၼ်ဝႃႈ မီးတုၵ်ႉၵႄႇၼႆႉ ပဵၼ်လၢႆလၢႆတူဝ် ၵျွၵ်းလူင်းမႃးသႂ်ႇၵွၵ်းႁူဝ်မၼ်းၼၢင်း။ မၼ်းၼၢင်းၵေႃႈ တူၵ်းၸႂ်ယဝ်ႉၵေႃႈ တိုၼ်ႇၶိုၼ်ႈမႃး ၽွင်းၵၢင်ၶိုၼ်းလိုၵ်း မိူဝ်ႈၼႃႈမိူင်းတေလႅင်း ဝၼ်းထီႉ 22 ၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ၵေႃႉပဵၼ်ၽူဝ်ၵေႃႈ ယင်းတိုၼ်ႇမႃးယဝ်ႉၵေႃႈ မႃးထၢမ်ဝႃႈ ပဵၼ်သင်လႃႇသူ ၼႆၶႃႈဝႃႈၼေႃႈ။ ၵေႃႈဢမ်ႇထၢင်ႇဝႃႈ တေမီးလွင်ႈၸိူင်ႉၼႆ ၵိူတ်ႇၶိုၼ်ႈပိူင်ပဵၼ်တီႈ ၵေႃႉပဵၼ်ၽူဝ်မၼ်းၼၢင်းသေဢိတ်းၼႆ။ မၼ်းၼၢင်းတႄႉၵေႃႈ ပဵၼ်ဢၼ်တိူဝ်ႉၸႂ် မွင်ၸႂ် ၶေႃးၶူမ်တႄႉတႄႉ တီႈဢၼ်ၵေႃႉပဵၼ်ၽူဝ် လႆႈၽၢတ်ႇယၢၼ်ၵႂႃႇဝႆးၸိူင်ႉၼင်ႇၼႆ ႁဵတ်းၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ၶၢတ်ႈလမ်းဝႃႈ လႅပ်ႈတေပဵၼ်တၢင်းပဵၼ်ႁူဝ်ၸႂ်ၼၼ်ႉၼႃႇၼေႃႈ။ တၢင်းၾၢႆႇယၢတ်ႈပီႈၼွင်ႉၵေႃႈ ဢမ်ႇမီးလွင်ႈထၢင်ႇထိူမ်ဢီႈသင်ၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇလႆႈဢဝ်ၶၢပ်ႈတူဝ်ၼႆႉ မွပ်ႈဢၢပ်ႈပၼ်ယၢတ်ႈပီႈၼွင်ႉ ႁႅၼ်းလူႇတၢၼ်းပၼ်ၵႂႃႇ ၸွမ်းၼင်ႇၾိင်ႈထုင်းသႃႇသၼႃႇမီးၼၼ်ႉၼႆဢေႃႈ။ ၶေႃႈမုၼ်းၼႆႉၵေႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈ။ ဢေႃႈၶႃႈၼေႃႈ ၶၢဝ်ႇငၢဝ်းႁူဝ်ၼႆႉၵေႃႈ လႆႈတွၼ်ႈသွၼ်ဝႃႈ ၵိူတ်ႇၵႄႇၸဵပ်းထဝ်ႈပဵၼ်တၢႆ ၵွင်ႈၵေႃႈဢမ်ႇႁၼ်ဝၼ်းတၢႆ ဢမ်ႇႁူႉဢၼ်ဝႃႈၼၼ်ႉယဝ်ႉၶႃႈ။ မိူဝ်ႈၽွင်းတီႈမီးဢႃႇယုဢသၢၵ်ႈသၢႆၸႂ်တႄႉၵေႃႈ လူဝ်ႇလႆႈမေႃႁၵ်ႉမေႃပႅင်းၵၼ်ဝႆႉ ၵႃႈၶၼ်ၵၼ်ၶႃႈၼေႃႈ။ ဢမ်ႇႁူႉဝႃႈတေၽၢတ်ႇယၢၼ်ၵၼ်မိူဝ်ႈလႂ်ဝၼ်းလႂ် ၸိူင်ႉႁိုဝ်ႁဵတ်းၼႆၶႃႈၼႃႇ။ ဢေႃႈၶႃႈ ၵေႃႈပဵၼ်ၸႂ်ဢမ်ႇလီၸွမ်းၶႃႈၼေႃႈ။ မႂ်ႇသုင်ၶႃႈ။